မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်းႁဝ်း ၶျွင်ႈၶၢဝ်ႇၶိုၼ်ႈတွၼ်းၵုင်ႇလွင်ႈၼၼ်ႉၼႃႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 21 ၼႃႇၶႃႈ လိူၼ်ထီႉ 6 2026 ၼၼ်ႉၼႃႇၶႃႈၼေႃႈ။ ပီတႆးႁဝ်း 2120 ၼီႈၼႃႇၶႃႈၼေႃႈ။ မႅၼ်ႈမႃးၼႂ်းလိူၼ် 8 မႂ်ႇ 5 ၶမ်ႈ မႅၼ်ႈၺႃးၼႂ်းဝၼ်းဢႃးတိတ်ႉၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈမီးၶၢဝ်ႇၵဵဝ်ႇၵပ်းၼွၵ်ႈမိူင်းၼႃႇၶႃႈၼေႃႈ။ သထၢၼ်းၵၢၼ်ၼႂ်းၼွၵ်ႈမိူင်း တီႈၶဝ်ဝႃႈၼၼ်ႉၶႃႈၼေႃႈ။ ၵေႃႈ ငဝ်းလၢႆး ပေႃးၶႂ်ႈၶႅမ်ႉၵႃႈႁိုဝ်ၼႆၶႃႈၼႃႇ။ ဝၢႆးသေဝႃႈ ဢမေႇရိၵၢၼ်ႇလႄႈတင်း ဢီႇရၢၼ်ႇၼႆႉ လႆႈမီးၶေႃႈတူၵ်းလူင်းၵၼ် တီႈၼႂ်းပၢင်ၵုမ် တီႈမိူင်းၶွၼ်းၼိဝ်းၼႃႇၶႃႈၼေႃႈ ပရထဵတ်ႈသဝိတ်ႉသႃႇလႅၼ်ႇၼႃႇၶႃႈၼေႃႈ။ တီႈမိူင်းသဝိတ်ႉသႃႇလႅၼ်ႇၼၼ်ႉ ဝၢႆးသေလႆႈတူၵ်းလူင်းၵၼ်ၵႂႃႇယဝ်ႉ ယႃႇၵၢၼ်ယုတ်းယိုဝ်း ပူၼ်ႉပၢႆ 1 ဝၼ်းၵူၺ်းၼႆႉ ၵမ်းၼႆႉ တၢင်းၽၢႆႇတၢင်း ၵွင်ၵမ်လင်းဢီႇရၢၼ်ႇ ႁိုဝ်ဝႃႈ ၵွင်ၵမ်လင်းပတိဝတ်ႉဢိတ်ႉသလၢမ်ႇဢီႇရၢၼ်ႇ ပိူၼ်ႈႁွင်ႉ IRGC ၼၼ်ႉၵေႃႈ လႆႈမႃးမီးၵၢၼ်ပိုၼ်ၽၢဝ်ႇလၢတ်ႈဝႃႈ ပိၵ်ႉၶျွင်ႈၶႅပ်ႈႁူဝ်ႇမုတ်ႉ ထႅင်ႈၵမ်းၼိုင်ႈၼႆၶႃႈ။ ဝၢႆးသေလႆႈမႃးတူၵ်းလူင်းၵၼ် တီႈၼႂ်းပၢင်ၵုမ် တီႈတၢင်းမိူင်းဢီႇရၢၼ်ႇလႄႈ ဢမေႇရိၵၢၼ်ႇၼႆၶႃႈၼေႃႈ လႆႈတူၵ်းလူင်းၵၼ် ၵၢၼ်ယုတ်းယိုဝ်းၵၼ်ယဝ်ႉ။ ၵမ်းၼႆႉ ဝၢႆးသေၼၼ်ႉမႃး ၽၢႆႇၵွင်ၵမ်လင်း IRGC ၵေႃႈ ဢဝ်ထႅင်ႈၵမ်းၼိုင်ႈ ပိၵ်ႉၶျွင်ႈၶႅပ်ႈႁူဝ်ႇမုတ်ႉၼႆၵေႃႈ လႆႈဝႃႈပဵၼ်သထၢၼ်းၵၢၼ်ႇ လႆႈဝႃႈပဵၼ်ငဝ်းလၢႆး ပေႃးၶႂ်ႈၶႅမ်ႉလႅပ်ႈၼႃႇၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ၽၢႆႇတၢင်းဢီႇရၢၼ်ႇၼႆႉၵေႃႈ လႆႈမီးၵၢၼ်မုင်ႈမွင်း လႆႈမီးၵၢၼ်မူၼ်ႉမႄးတူၺ်းဝႃႈ ဢမေႇရိၵၢၼ်ႇၼႆႉ လႆႈတူၵ်းလူင်းသေတႃႉၼႆၵေႃႈ ၵမ်းၼႆႉ ၶေႃႈတူၵ်းလူင်းၼႆႉၵေႃႈ မၼ်းဢမ်ႇပႆႇၵဵဝ်ႇၶွင်ႈၵပ်းတီႈမိူင်း တၢင်းမိူင်းလေႇပႃႇၼွၼ်ႇလႄႈ တၢင်းႁိတ်ႉပလေႃႉ တၢင်းၸုမ်းႁူႇတီႇ ႁိုဝ်ဝႃႈ တၢင်းမိူင်းဢိတ်ႇသရေးၼၼ်ႉၼႆၶႃႈၼေႃႈ။ မၼ်းလႆႈၵဵဝ်ႇၵပ်းလွင်ႈၶေႃႈတူၵ်းလူင်းၵၼ်ဢမ်ႇၵႃး ၵႃႈၼႆႉ မီးၽူႈၼမ်းၼႆၶႃႈၼေႃႈ မီးသႃႇရိသၢတ်ႉၼႆၶႃႈၼေႃႈ ပရထဵတ်ႈသဝိတ်ႉသႃႇလႅၼ်ႇၶႃႈၼေႃႈ တီႈပၢင်ၵုမ် တီႈမိူင်းသဝိတ်ႉသႃႇလႅၼ်ႇၼၼ်ႉၵေႃႈ မီးမူဝ်ႇႁႃႇမတ်ႉၼႆၶႃႈၼေႃႈ မီးမူဝ်ႇႁႃႇမတ်ႉ ပထၢၼ်း မူဝ်ႇႁႃႇမတ်ႉ ပႃႇရိသၢတ်ႉၼႆၶႃႈၼေႃႈ ပဵၼ်ပထၢၼ်း ၼႂ်းသၽႃးႁဵမ်ၵႃႈမိူင်း ၶွင်မိူင်းဢီႇရၢၼ်ႇၼႆၶႃႈၼေႃႈ ပဵၼ်ၵူၼ်းၶွင်ဢီႇရၢၼ်ႇၼၼ်ႉၼႆၶႃႈၼေႃႈ လႄႈၵေႃႈပဵၼ်ၽူႈၼမ်းၶၼႃႉ ပဵၼ်ၽူႈၼမ်းမုၵ်ႉၸုမ်းသေ ဢႃႇမၢၵ်ႉ ဢႃႇပၵ်ႉ ဢႃႇရသီႇၼႆၶႃႈၼေႃႈ ဢႃႇပၵ်ႉ ဢႃႇရသီႇႁေ ယဝ်ႉၵေႃႈမီးတင်းၽူႈၼမ်းၽၢႆႇ ပိူၼ်ႈႁွင်ႉဝႃႈ ၽၢႆႇပၢၼ်ငိုၼ်းၼႆႉ ထၼႃးၶၢၼ်းၼၼ်ႉၶႃႈၼေႃႈ ထၼႃးၶၢၼ်းၵၢင် ၽၢႆႇပၢၼ်ငိုၼ်းၵၢင် ၶွင်ၵမ်ႇၽႃႇၼၼ်ႉၼႆၶႃႈ။ လႄႈၵေႃႈမီးတင်း ၽူႈၼမ်းဢၼ်ပဵၼ်ၵဵဝ်ႇၵပ်းလွင်ႈၽၵ်းၽလင်းငၢၼ်းၼႆၶႃႈၼေႃႈ ၸေႇတီႇ ၽၵ်းၽလင်းငၢၼ်း ႁဵမ်ၵႃႈ ၶွင်ၽူႈၼမ်း တီႈတၢင်းမိူင်းဢမေႇရိၵၢၼ်ႇၵေႃႈ ႁွင်ႉဝႃႈ ၶုၼ်ၸေႇတီႇပႅၼ်ႇၼႆၶႃႈ ၶွင်ဢမေႇရိၵၢၼ်ႇၼၼ်ႉၵေႃႈ လႆႈလိူၼ်ထၢင်းၼႃႇ လႆႈလိူၼ်ထၢင်း လႆႈလုၵ်ႉတီႈမိူင်းဝေႃးသျိင်ႇတၼ်ႇ လႆႈဢွၵ်ႇၶၢဝ်းတၢင်းသေ လႆႈမႃးၵႃႈတီႈ ပိူဝ်ႈတႃႇတေမႃးၶဝ်ႈႁူမ်ႈၼႂ်းပရၸုမ်း ႁိုဝ်ဝႃႈပၢင်ၵုမ်ၼၼ်ႉၶႃႈၼေႃႈ ပၢင်ၵုမ်တီႈမိူင်းၶွၼ်းသူႇၼႄႇ တီႈမိူင်းသဝိတ်ႉသႃႇလႅၼ်ႇၼၼ်ႉၼႆၶႃႈၼေႃႈ လႆႈမႃးၶဝ်ႈပၢင်ၵုမ် ႁဵမ်ၵႃႈ လႆႈမႃးလၢတ်ႈထိုင် ၵဵဝ်ႇၵပ်းလူၺ်ႈလွင်ႈၼႆၶႃႈ ၵဵဝ်ႇၵပ်းငဝ်းလၢႆးၼႆၶႃႈၼေႃႈ တင်းဢီႇရၢၼ်ႇလႄႈဢမေႇရိၵႃႇၼၼ်ႉၵေႃႈ ၼႂ်းၵၢၼ်ပိၵ်ႉၶျွင်ႈၶႅပ်ႈႁူဝ်ႇမုတ်ႉၼၼ်ႉၼႆၶႃႈၼႃႇ။ ယဝ်ႉၵေႃႈ ၶဝ်မႃးလၢတ်ႈဝႃႈ ဢၢပ်ႈတေမီးၵၢၼ်တီႈလီၶိုၼ်ႈလႄႈ ၵႂၢမ်းၶိုပ်ႈၼႃႈတေႃႇၵၼ်ၼႆၶႃႈ လွင်ႈတီႈတူၵ်းလူင်းၵၼ် လွင်ႈၼိဝ်းၶလီးယႃးၼႆႉထႅင်ႈၼႆၶႃႈၼေႃႈ။ လွင်ႈၼိဝ်းၶလီးယႃးၼႆႉ ပႆႇယဝ်ႉၶႃႈၼႃႇ လွင်ႈၼိဝ်းၶလီးယႃးၼႆႉ ၵဵဝ်ႇၵပ်းတင်းဢီႇရၢၼ်ႇလႄႈဢမေႇရိၵၢၼ်ႇၼႆႉ လႆႈမႃးတူၵ်းလူင်းၵၼ် လွင်ႈၼိဝ်းၶလီးယႃးၼႆႉ ပႆႇယဝ်ႉ တႄႇဝူၼ်ႉဝႃႈ ၼႂ်းပႃႈၼႃႈၼႆႉ ဢၢပ်ႈတေလီၶိုၼ်ႈၼႆၶႃႈၼေႃႈ ဢၢပ်ႈတေလီၶိုၼ်ႈ လႄႈၵေႃႈ ၼႂ်းၵၢၼ်ယူႇယိုဝ်းၼႂ်းတၢင်းလေႇပႃႇၼွၼ်ႇႁေ တၢင်းၵုမ်ႇႁိတ်ႉပလေႃႉၵေႃႈ ဢၢပ်ႈတေလီၶိုၼ်ႈၼႆၵေႃႈ တေတိတ်းတၢမ်းၼႆၶႃႈၼေႃႈ တိတ်းတၢမ်းတင်း တေတိတ်းတၢမ်း လႄႈၵေႃႈ တေၶဝ်ႈၵႂႃႇတူၺ်း တူၺ်းထိုင်ပၢၼ်ဝႃႈ ၵၢၼ်တိုၵ်းၵၼ် ယိုဝ်းၵၼ် ပိုတ်ႇၼႃႈသိုၵ်းၸူးၵၼ်ၼၼ်ႉ ဢၼ်ပႆႇယဝ်ႉပႆႇဝၢႆး ဢၼ်တိုၵ်းၵၼ်ယူႇတၢင်းမိူင်းဢိတ်ႇသရေးလႄႈ တၢင်းႁိတ်ႉပလေႃႉၼၼ်ႉၼႆၶႃႈၼေႃႈ ဝႃႈ ၼႂ်းမိူင်းလေႇပႃႇၼွၼ်ႇၼၼ်ႉၼႆၶႃႈၼေႃႈ။ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉ လႆႈမႃးလၢတ်ႈဝႃႈ ဢမ်ႇၸႂ်ႈၼႆဝႃႈ တီႈၶျွင်ႈၶႅပ်ႈႁူဝ်ႇမုတ်ႉၼႆႉ ဢမ်ႇလႆႈပိၵ်ႉတႄႉၼႆဝႃႈ ႁဝ်းလႆႈမီးၵွင်ၵမ်လင်း မီးဢဵၼ်ႁႅင်းၶွင်ႁဝ်း တပ်ႉသိုၵ်းၽၢႆႇတူၺ်းထိုင်ၼႂ်းၼမ်ႉ ၶျွင်ႈၶႅပ်ႈႁူဝ်ႇမုတ်ႉၵေႃႈ လႆႈမႃးတူၺ်းထိုင်ၵၼ်ယူႇၼႆဝႃႈ ဢမ်ႇပဵၼ်သင် ပိူဝ်ႈတႃႇတေလႆႈ ႁိူဝ်းတေလႆႈၵႂႃႇလႃႇ လႅၼ်ႈၵႂႃႇလႅၼ်ႈမႃးၼၼ်ႉၵေႃႈ လႆႈၵႂႃႇၵႂႃႇမႃးမႃး ထႃႈႁၢင်ႈပႆႇလူမ်ႈၵူၺ်း ဢမ်ႇပဵၼ်သင်ၼႆဝႃႈ တူၺ်းပၼ် ပိူဝ်ႈတႃႇတေမီးၵႂၢမ်း လွတ်ႈၽေးလွတ်ႈလၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ၽၢႆႇၵွင်တပ်ႉ တၢင်း IRGC ၼႃႇ IRGC ၶွင်မိူင်းဢီႇရၢၼ်ႇၼၼ်ႉၵေႃႈ လႆႈမႃးလၢတ်ႈထိုင် ၵၢဝ်ႇထိုင်ဝႃႈ ႁဝ်းပိၵ်ႉ ႁဝ်းဢမ်ႇပိၵ်ႉဢမ်ႇလႆႈၼႆၶႃႈၼႃႇ။ ႁဵတ်းသင်လႄႈဢမ်ႇပိၵ်ႉ ႁဵတ်းသင်လႄႈပေႃးဢမ်ႇပိၵ်ႉၸိူင်ႉႁိုဝ်ၼႆဝႃႈ ပေႃးဢမ်ႇပိၵ်ႉဢမ်ႇလႆႈ မိူဝ်ႈသူဢမေႇရိၵၢၼ်ႇလႄႈႁဝ်းၼႆႉ လႆႈပဵၼ်ၶေႃႈတူၵ်းလူင်းၵၼ်ၼႆဝႃႈ တေယုတ်း တေဢမ်ႇပိုတ်ႇၼႃႈသိုၵ်းယိုဝ်းၵၼ် တေယုတ်းယိုဝ်းၵၼ် တႃႇၶၢဝ်းတၢင်း 60 ဝၼ်းၼႃႇ ႁဝ်းတူၵ်းလူင်းၵၼ်ယဝ်ႉၵေႃႈ ၸႂ်ႈယူႇၼႆဝႃႈ တၢင်းၽၢႆႇဢမေႇရိၵၢၼ်ႇလႄႈႁဝ်းၼႆႉ တႄႇတၢင်းဢိတ်ႇသရေးၼႆႉ ဢမ်ႇယွမ်းၼႆၶႃႈ။ ဢိတ်ႇသရေးလႄႈ လေႇပႃႇၼွၼ်ႇလႄႈ တၢင်းႁိတ်ႉပလေႃႉၸိူဝ်းၼႆႉ ႁၢမ်ႈပဵၼ်ပိုတ်ႇၼႃႈသိုၵ်းၸူးၵၼ်ယူႇၼႆ ၵမ်းၼၼ်ႉတူၺ်း ၵမ်းၼႆႉ ဢိတ်ႇသရေးၼႆႉၵေႃႈ ၶဝ်ၽၢႆႇတၢင်းဢီႇရၢၼ်းၼႆႉ လႆႈမႃးလၢတ်ႈဝႃႈ ဢိတ်ႇသရေးၼႆႉဝႃႈ လႆႈၽိတ်းၶေႃႈပၵ်းပိူင် ဢၼ်ႁဝ်းလႆႈတူၵ်းလူင်းၵၼ်ဝႆႉဝႃႈ ယုတ်းယိုဝ်းၼၼ်ႉ ပိူဝ်ႈဝႃႈတင်းႁိတ်ႉပူလႃႉလႄႈ တင်းလေႇပႃႇၼွၼ်ႇၼႆႉ ပဵၼ်ဢူၺ်းလီၶွင်ႁဝ်း၊ တႄႇဝႃႈ ဢိတ်ႇသရေးၼႆႉ ယင်းပိုတ်ႇၼႃႈသိုၵ်းႁႂ်ႈထလူမ်ႇသႂ်ႇယူႇၼႆၶႃႈဝႃႈ။ ႁႂ်ႈပၼ်တေႃႈလဵဝ်ၼႆႉ ပဵၼ်ၵုၼ်းပဵၼ်ၽိုၼ်း ပဵၼ်ၽႆးပဵၼ်လၢပ်ႈၶႃႈၼႃႈ ၵွင်မူတ်းၶႃႈ တေႃႈလဵဝ်ၼႃႈၶႃႈၼႃႈ။ ၵမ်းၼႆႉ ၶုၼ်တူဝ်ႇၼႄႇထရမ်ႉၵေႃႈ လႆႈမႃးလၢတ်ႈထႅင်ႈဝႃႈ ဢမ်ႇၵဵဝ်ႇၵၼ်တင်းၼၼ်ႉၼႆၶႃႈၼေႃႈ၊ ဢမ်ႇၵဵဝ်ႇၸွမ်းလူၺ်ႈလွင်ႈသင်ၼႆၶႃႈၼေႃႈ၊ ဢမ်ႇၵဵဝ်ႇၸွမ်းလူၺ်ႈလွင်ႈသင်ၼႆၶႃႈၼေႃႈ။ ၵွင်ၵမ်လင်းဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈမီးၽၢႆႇပုၼ်ႈၽွၼ်း တေပႆတူၺ်းထိုင် ၼႂ်းၵၢၼ်တိူဝ်း ၼႂ်းၵၢၼ်လႅၼ်ႈသွင်ၶႅင်ႇႁေႃးမုတ်ႉယူႇ ပဵၼ်သင်ၼႆဝႃႈ။ ၽၢႆႇတၢင်းလေႇပႃႇၼွၼ်ႇၼၼ်ႉၵေႃႈ တေၶွႆႈဝႃႈၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ လေႇပႃႇၼွၼ်ႇၼၼ်ႉၵေႃႈ လႆႈမႃးလၢတ်ႈၸိူင်ႉၼႆ ဝႃႈတေႁႂ်ႈလီဢုပ်ႇဢူဝ်းၵၼ် ၸႃႉႁိုဝ်ၼႆ ၽၢႆႇတၢင်းၽူႈၼမ်းဢမေႇရိၵၢၼ်ႇ ႁႂ်ႈတင်းပိူၼ်ႈႁွင်ႉဝႃႈ တိုၵ်ႉတိူင်ႇပၢင်ႁႃလႅင်းၵၼ်ယူႇၼႆၶႃႈ ဝႃႈတေႁႂ်ႈထႅင်ႈ ၵႂႃႇတၢင်းၼႃႈၼႆၼႆ ၵမ်းၼႆႉ ၽၢႆႇတၢင်းမိူင်းဢိတ်ႇသရေးၼႆႉၵေႃႈၼေႃႈ ၽူႈၼမ်းၶွင်ဢိတ်ႇသရေး ၶုၼ်ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၼႆႉၵေႃႈ လႆႈမႃးလၢတ်ႈဝႃႈ ဢမ်ႇၸႂ်ႈၼႆၶႃႈၼေႃႈ၊ ၸိူင်ႉႁိုဝ်ၵေႃႈဢမ်ႇၸႂ်ႈၼႆၶႃႈဝႃႈ။ ႁဵတ်းသင်လႄႈဝႃႈ ႁဝ်းယိုဝ်း ႁဵတ်းသင်လႄႈ ႁဝ်းပိုတ်ႇၼႃႈသိုၵ်းၸူးၼႆႉ ဢမ်ႇၸႂ်ႈဝႃႈ ႁဝ်းတေၽၢႆႇႁဝ်းပိုတ်ႇၼႃႈသိုၵ်းႁေ လေႃႇတိုၵ်းမႄးလဵဝ်ၼႆဝႃႈ၊ ဢမ်ႇၸႂ်ႈဝႃႈ ၽၢႆႇႁဝ်းတေယိုဝ်းမၢၵ်ႇသႂ်ႇမႄးလဵဝ်ၼႆ။ ၵွပ်ႈပိူဝ်ႈဝႃႈ ၽၢႆႇတၢင်းၸုမ်းႁိတ်ႉပူလႃႉၼၼ်ႉၵေႃႈ တင်းလေႇပႃႇၼွၼ်ႇၼႆႉ လႆႈယိုဝ်းမၢၵ်ႇ မၼ်းၵေႃႈ ၸရူတ်ႇၼႃႇၶႃႈ၊ ၸရူတ်ႇယိုဝ်းမၢၵ်ႇပီၵူၺ်ႈ ၸိူင်ႉၼႆၶႃႈၼေႃႈ၊ ယိုဝ်းၶဝ်ႈမႃးၼႂ်းပိုၼ်ႉတီႈၽၢႆႇၽၢၵ်ႈတႂ်ႈ ၶွင်မိူင်းဢိတ်ႇသရေးႁဝ်းၼႆႉ ဢၼ်ၸပ်းမိူင်းလေႇပႃႇၼွၼ်ႇၼၼ်ႉ ယိုဝ်းၶဝ်ႈမႃးပဵၼ် 40 50 လုၵ်ႈ မႃးႁၢႆႇပၼ်တႁၢၼ်ႁဝ်းၼႆႉ ၼႂ်းဢဵၼ်ႁႅင်းၵွင်သိုၵ်းၼႆႉ ႁဝ်းၵေႃႈ တွင်ႈလႆႈယိုဝ်းၵႂႃႇၶိုၼ်း တွပ်ႇတူဝ်ႈၶိုၼ်းၼႆဝႃႈ။ ပေႃးတေမႃးဝႃႈ ႁဝ်းယိုဝ်းမိူဝ်ႈလဵဝ်ၵေႃႈ ဢမ်ႇၸႂ်ႈၼႆၶႃႈဝႃႈ။ ယိုဝ်းၶဝ်မိူဝ်ႈလဵဝ်ၵေႃႈ ဢမ်ႇၸႂ်ႈ။ ပေႃးတေမႃးဝႃႈ ႁဝ်းပိုတ်ႇၼႃႈသိုၵ်းလေႃႇတိုၵ်း ဢိတ်ႇသရေးၼႆႉ လေႃႇတိုၵ်းၼႃႈသိုၵ်းၸူး လေႇပႃႇၼွၼ်ႇၼႆႉ ႁွင်ႉဝႃႈ ႁိတ်ႉပူလႃႉလႄႈ လေႇပႃႇၼွၼ်ႇမိူဝ်ႈလဵဝ်ၵေႃႈ ဢမ်ႇၸႂ်ႈၼႆဝႃႈ။ ၶဝ်မႃးယိုဝ်းႁဝ်း ႁဝ်းၵေႃႈတွပ်ႇတူဝ်ႈယိုဝ်းၵลับၼႆၶႃႈ။ ပေႃးၸိူင်ႉၼၼ် တေမႃးထၢင်ႇၽိတ်းထၢင်ႇပိူင်ႈဝႃႈ ႁဝ်းပဵၼ်ၵူၼ်းယိုဝ်းမိူဝ်ႈလဵဝ် ဢမ်ႇၸႂ်ႈၼႆၶႃႈ။ ႁဵတ်းသင်လႄႈဝႃႈၼၼ် ၵဵဝ်ႇၵပ်းလူၺ်ႈလွင်ႈ တင်းဢိတ်ႇသရေးလႄႈ ဢီႇရၢၼ်းၼႆႉ ၶဝ်ဢမ်ႇပေႃးမႅၼ်ႈၵၼ်၊ ၶဝ်ပဵၼ်ၽူႈၶဵမ်ၵၼ်ယူႇယဝ်ႉ။ ၵမ်းၼႆႉ တင်းဢိတ်ႇသရေးလႄႈ တင်းဢမေႇရိၵၢၼ်ႇၼႆႉ ဢမ်ႇပဵၼ်ဢူၺ်းလီၵၼ်ၼႆၶႃႈၼႃႈ။ တင်းလၢႆၵေႃႈတေပႅတ်ႈ တင်းလၢႆၵေႃႈဢမ်ႇလႆႈ၊ တင်းဢမေႇရိၵၢၼ်ႇၵေႃႈ တေဝူၼ်ႉဝႃႈတေပႅတ်ႈ တင်းဢီႇရၢၼ်းၵေႃႈဢမ်ႇလႆႈ၊ ႁဝ်းလႆႈပဵၼ်ၶေႃႈတူၵ်းလူင်းယုတ်းယိုဝ်းၵၼ်ယဝ်ႉ။ ၵမ်းၼႆႉ ၶေႃႈတူၵ်းလူင်းယုတ်းယိုဝ်းၼႆႉ ႁၢမ်ႈမႃးၵဵဝ်ႇၽၼ်းၸွမ်းလွင်ႈ ၼႂ်းမိူင်းလေႇပႃႇၼွၼ်ႇႁေ တင်းၸုမ်းႁိတ်ႉပူလႃႉႁေ ၸိူဝ်းၼႆႉၶႃႈၼေႃႈ ၵဵဝ်ႇၸွမ်းၵၼ်။ ၵမ်းၼႆႉ ဢိတ်ႇသရေးၼႆႉ မၼ်းဢမ်ႇလႆႈၵဵဝ်ႇၶေႃႈတူၵ်းလူင်းသင်ၼႆ မၼ်းၵေႃႈဝူၼ်ႉဝႃႈ မၼ်းဢမ်ႇလႆႈၵဵဝ်ႇၸွမ်းလူၺ်ႈလွင်ႈၶေႃႈတူၵ်းလူင်းသင် တင်းဢမေႇရိၵၢၼ်ႇ ဢီႇရၢၼ်းၼႃႇၶႃႈ၊ တေမႃးၵဵဝ်ႇသင်ၵပ်းမၼ်း မိူင်းမၼ်းၼႆၶႃႈ မၼ်းမႃးၵေႃႈဢမ်ႇၵဵဝ်ႇ။ ပေႃးၸိူင်ႉၼၼ် ၵဝ်တေတူၺ်းဝႃႈ ၸႃႉဢၼ်ပဵၼ်ၸုမ်းႁိတ်ႉပူလႃႉၼႆႉ ၸႃႉဢၼ်ပဵၼ်ၸုမ်းလေႇပႃႇၼွၼ်ႇၼႆႉ ၸႃႉပဵၼ်ၸုမ်းၵုမ်ႇႁူးတီး ၸႃႉဢၼ်ပဵၼ်မီးဢီႇရၢၼ်းပဵၼ်ၵူၼ်းသူင်ႇမႃး မိူဝ်ႈၸိုၼ်းယၢမ်းပၼ်ၼႆႉ ၸႃႉၶဝ်ၸိူဝ်းၼႆႉ ၶဝ်ပဵၼ်ၽူႈၵေႃႇၵၢၼ်ႁၢႆႉ ၸုမ်းၵေႃႇၵၢၼ်ႁၢႆႉ ဢၼ်ယူႇၼႂ်းလွပ်ႈမိူင်းၵဝ်ယူႇၼႆႉ ၵဝ်ၵေႃႈဢမ်ႇယွမ်း။ ၵဝ်တေၸတ်းၵၢၼ်ပႆ ၵဝ်တေထွၼ်ရၢၵ်ႈထွၼ်ၶူၼ်မၼ်း တင်ႈတႄႇငဝ်ႈမၼ်းၶႃႈၼေႃႈ။ ထၢင်ႇပဵၼ်တူၼ်ႈမႆႉသၢင်းၵေႃႈ ၵိင်ႇတႅၵ်ႇတိူၵ်ႇတဵမ်ၵႂႃႇမူတ်းၵႃႈၼႆႉ တေႁၢမ်းပႅတ်ႈငဝ်း တေထူၺ်ႈပႅတ်ႈ ႁႂ်ႈမၼ်းလိူဝ်မဵဝ်းၵႃႈ။ ထၢင်ႇပဵၼ်ၵူၼ်းၶုတ်းတွၼ်ႈၵေႃႈ ၶုတ်းႁႂ်ႈလႆႈမူတ်းၵႃႈၼေႃႈ။ တွၼ်ႈၼႆႉ မၼ်းပၼ်လိူဝ်ၶႃႈ တေၶုတ်းဢဝ်ႁႂ်ႈလႆႈပဝ်ႇ ပၼ်ႁႂ်ႈလႆႈမူတ်း တွၼ်ႈၼႆႉ ႁႂ်ႈတၢႆမူတ်းၶႃႈၼေႃႈ။ ၼႂ်းၽႅၼ်ၵၢၼ်ၶွင်ဢိတ်ႇသရေးတႄႉ ပဵၼ်ၸိူင်ႉၼၼ်။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၼိုင်ႈဝူၼ်ႉဝႃႈ တင်းဢီႇရၢၼ်းလႄႈ ဢမေႇရိၵႃးၼႆႉ တေပဵၼ်ၶေႃႈတူၵ်းလူင်းၵၼ် ၵေႃႈယူႇယူႇၵေႃႈ ၸႂ်ႉႁိူဝ်းဝိၼ်လေႃႇတိုၵ်းၼႃႈသိုၵ်း ပွႆႇၶၢႆႇသႂ်ႇၼႆ ၵမ်းၼႆႉ ႁၢႆႇမိူင်းႁိတ်ႉပူလႃႉ ႁၢႆႇမိူင်းလေႇပႃႇၼွၼ်ႇၼႃႇ တွၼ်ႈတႂ်ႈၼႃႇ ၽၢၵ်ႈတႂ်ႈၶွင်တၢင်းလေႇပႃႇၼွၼ်ႇၼႆၶႃႈဝႃႈၼႃႇ လႆႈဝႃႈပဵၼ်ပၢင်တိုၵ်းၵၼ် ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉၵၼ် တင်းဢိတ်ႇသရေးလႄႈ လေႇပႃႇၼွၼ်ႇ လႄႈၵေႃႈ တင်းဢိတ်ႇသရေးလႄႈ ႁိတ်ႉပူလႃႉၼႆႉ ၵႅမ်ႈၼႃႇၶႃႈ။ တေႃႈလဵဝ်ၼႆႉ ငဝ်းလၢႆးယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၶၢဝ်ႇ ၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၼွၵ်ႈၶၢဝ်ႇတၢင်ႇမိူင်း ႁိမ်ၵႃႈ။ ထႃႈပဵၼ်ၶၢဝ်ႇၼႂ်းမိူင်း မီးၶၢဝ်ႇၵေႃႈ တေမႃးတေႃႇတႆႇၶႃႈလၢတ်ႈၼႄ ပိုၼ်ၽၢဝ်ႇၼႄ။ ထႃႈပဵၼ်ၶၢဝ်ႇၼွၵ်ႈမိူင်းၼႆ ၵမ်ႈၼမ်တေပဵၼ်ၶၢဝ်ႇၼွၵ်ႈမိူင်းၶႃႈ ၶၢဝ်ႇတေမႃးတေႃႇတႆႇၶႃႈလၢတ်ႈၼႄ ပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးသေ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉႁဝ်း ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း လႆႈႁူႉၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼႃႈၶၢဝ်း လႆႈမႃးပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈ ပဵၼ်ၵႂၢမ်းတႆးႁဝ်းသေ ပေႃႈမႄႈပီႈၼွင်ႉ ၽူႈသူၼ်ၸႂ်ၶၢဝ်ႇသၢႆငၢဝ်း ပေႃႈမႄႈပီႈၼွင်ႉ ၽူႈဢၼ်ၶႂ်ႈထွမ်ႇၶၢဝ်ႇထွမ်ႇငၢဝ်း ဢၼ်တိတ်းတၢမ်းလူၺ်ႈလွင်ႈၶၢဝ်ႇၵၢၼ်ၵၢၼ်မိူင်း လွင်ႈငဝ်းလၢႆးယၢမ်းမိူဝ်ႈလဵဝ်ၼႆႉၵေႃႈ ၵမ်းၼႆႉ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ တဵၵ်းလၢႆႉ တဵၵ်းသျႄး ၵူတ်းႁိင်ႇပၼ်ၶႃႈ ၼင်ႇပေႃးလႆႈတိတ်းတၢမ်းၶၢဝ်ႇမႂ်ႇ ၶိုၵ်ႉတွၼ်းယၢမ်းတၼ်းၼႆႉၶႃႈ။ မီးၶၢဝ်ႇၸိူင်ႉႁိုဝ်မႂ်ႇမႂ်ႇၼႆၵေႃႈ ႁဝ်းတေဢဝ်မႃးဢပ်ႉလူတ်ႇ တေလူင်းပၼ် ပေႃႈမႄႈပီႈၼွင်ႉၶဝ်မႂ်ႇမႂ်ႇ ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉၶႃႈ။ ယိၼ်းၸူမ်းၶႃႈ ပီႈၼွင်ႉၶႃႈ ပေႃႈမႄႈပီႈၼွင်ႉၶဝ်